မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၼႂ်းၽဵတ်ႉၼႂ်းလၢႆး မႂ်ႇသုင်ပီမႂ်ႇၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ မႂ်ႇသုင်ၵၼ်ၶႃႈ မႂ်ႇသုင်ၵၼ်ၶႃႈ ၶႃႈၶဝ်မႃးဢုပ်ႇၵၼ်လွင်ႈ ပီႈၼွင်ႉ တၵ်ႉမႃးၼမ်ၼႃႇယဝ်ႉၶႃႈၼေႃႈ ထၢမ်မႃးၼမ်ၼႃႇယဝ်ႉၶႃႈဝႃႈ လွင်ႈၸဝ်ႈပႂ်ႉငိုၼ်းၸဝ်ႈၶမ်း လွင်ႈၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းၼႆႉ တေလႆႈႁဵတ်းႁိုဝ်လၢႆလၢႆၶႃႈၼႆၶႃႈၼေႃႈ။ ၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းၼႆၶႃႈၼေႃႈ ၼႆၶႃႈ။ ၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းၼႆႉ ၵူဝ်းၵွႆႇဝႆႉ ပေႃးဝႃႈႁဝ်းဢမ်ႇယူႇလီၵိၼ်ဝၢၼ်ၼႆ ႁဝ်းၵေႃႈလူဝ်ႇလႆႈယွၼ်းဢဝ်သွၼ်းဢဝ်ၼမ်ႉၸဝ်ႈ မႃးၵိၼ်မႃးဢၢပ်ႇၶႃႈၼေႃႈ တေယူႇလီၵိၼ်ဝၢၼ်ၵူၺ်းၶႃႈ။ ယဝ်ႉၵေႃႈ လွင်ႈၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းၼႆႉၼႆ ၵႃႇထႃႇမၼ်း ႁဝ်းၵေႃႈတေပၼ်မိူဝ်းၸွမ်းယူႇၼၼ်ႉၶႃႈၼႃႇၼေႃႈ။ ဢၼ် ၼိုင်ႈသူႇၼႆႉ ၼိုင်ႈပပ်ႉၶႃႈၼေႃႈ ၵႃႇထႃႇၵေႃႈတေယူႇဝႆႉၼႂ်းပပ်ႉၼၼ်ႉၼေႃႈၶႃႈ။ ပီႈၼွင်ႉဝၼ်းတိတ်ႉၶႃႈ ဝၼ်းတိတ်ႉၶႃႈၼေႃႈ ဝၼ်းတိတ်ႉၼႆႉၼႆၶႃႈ ၸဝ်ႈၵႃႈလူၼ်ႇမႃးယဝ်ႉ ႁွတ်ႈယဝ်ႉၶႃႈၼေႃႈ။ ၸဝ်ႈၵႃႈလူၼ်ႇၼႆႉလီၼႃႇၶႃႈ ဢမ်ႇၸႂ်ႈဝၼ်းတိတ်ႉၵေႃႈ ၵူဝ်းၵွႆႇလႆႈယူႇၼႆၶႃႈၼေႃႈ။ ၸဝ်ႈၵႃႈလူၼ်ႇလုၼ်ႈၵဝ်ႇၶႃႈ လုၼ်ႈၵဝ်ႇၼႆႉ လိူဝ်သၢမ်ဢူင်းၵူၺ်းယဝ်ႉၶႃႈ လိူဝ်သၢမ်ဢူင်းၵူၺ်းယဝ်ႉၶႃႈ။ ပေႃးဝႃႈလိူဝ်သၢမ်ဢူင်းယဝ်ႉတႄႉ ဢမ်ႇမီးယဝ်ႉၶႃႈၼေႃႈ။ ပေႃးဝႃႈပီႈၼွင်ႉၵေႃႉလႂ်ၶႂ်ႈလႆႈ ဢမ်ႇလူဝ်ႇသင်ႇႁဵတ်းယဝ်ႉၶႃႈ သဵင်ႈၶၢဝ်းယၢမ်းၵူၺ်း ႁဝ်းၵေႃႈသိုဝ်ႉဢဝ်ၼႆၼေႃႈ။ မႃးႁွတ်ႈမႃးတီႈၵဵင်းမႆႇၶႃႈ ပေႃးဝႃႈပဵၼ်လုၵ်ႉမိူင်းထႆးမႃးၼႆ ပိူၼ်ႈဢမ်ႇဢဝ်တွင်းယွၵ်းတွင်းယႅၵ်းႁဵတ်းပၼ်ႁဝ်းၶႃႈၼေႃႈ။ ၼႆၶႃႈ ပိူၼ်ႈၵေႃႈႁဵတ်းၸဝ်ႈၵႃႈလူၼ်ႇၼႆၵေႃႈ ႁဵတ်းၸဝ်ႈၵႃႈလူၼ်ႇႁဵတ်းမႃးယၢင်ႇလီၶႃႈ။ ပိူၼ်ႈႁဵတ်းမႃးတီႈၵျွင်းမိူင်းထႆးပုၼ်ႉၶႃႈၼေႃႈ။ ဢူႈသႅၵ်ႇၶူးမိူင်းလီႁဝ်းသူင်ႇမႃးပၼ်ၼႆၶႃႈဢေႃႈၼေႃႈ။ ၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းၼႆၶႃႈ ၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်း ဢၼ်ၼႆႉၵေႃႈမီးၶႃႈ သူႇယႂ်ႇသေၼႆႉၵေႃႈမီးထႅင်ႈၶႃႈ။ ပေႃးဝႃႈပီႈၼွင်ႉၵေႃႉလႂ်ၶႂ်ႈလႆႈၼၼ်ႉၶႃႈၼေႃႈ ၸဝ်ႈသီႇဝလီႇၵေႃႈမီး သီႇဝလီႇၶီႇႁၢင်ႈၼႆႉၵေႃႈမီးၵူႈမဵဝ်းၶႃႈ။ ဢမ်ႇလႆႈဝႃႈဢဝ်မိူင်းႁဝ်းမႃးၶႃႈၼႃႇ ဢဝ်မိူင်းထႆးမႃးၵူၺ်းၶႃႈ။ လပ်ႉလွင်းလႆႈယူႇၶႃႈ ဢမ်ႇၸႂ်ႈဝႃႈပဵၼ်ပီႈၼွင်ႉမၢၼ်ႈႁဵတ်းၼၼ်ႉၶႃႈၼႃႇၼေႃႈ ၽႂ်ဢမ်ႇႁဵတ်းၶႃႈ။ မိူင်းထႆးႁဵတ်းတႄႉ ပၽေးလီၼႃႇၶႃႈ ၶႅမ်ႉဢေႃႈ။ ပေႃးဝႃႈမိူင်းထႆးမႃး ပေႃးဝႃႈလုၵ်ႉမိူင်းထႆးမႃးၼႆ ၶႅမ်ႉၼႃႇၶႃႈ။ ပပ်ႉလိၵ်ႈၵူႈမဵဝ်းမဵဝ်းၼႆၵေႃႈ တိုၵ်ႉၵိုတ်းယူႇၶႃႈၼေႃႈ ၼမ်ၼႃႇၶႃႈ။ ပီႈၼွင်ႉၵေႃႉလႂ်ၶႂ်ႈလႆႈပပ်ႉလိၵ်ႈဢၼ်လႂ်ၼႆၵေႃႈ ထူဝ်းသင်ႇမႃးလႆႈၶႃႈ။ ပီမႂ်ႇယဝ်ႉ ၽႂ်ၶႂ်ႈႁေႃးလိၵ်ႈၼၼ်ႉၶႃႈၼေႃႈ ၽႂ်ၶႂ်ႈထွမ်ႇတြႃးၸဝ်ႈၸုၵ်ႉသီႇလၶၢၼ်းၼႆၵေႃႈမီးၶႃႈၼေႃႈ။ ပေႃးဝႃႈ တႂ်ႈထုင်ႉတႆးႁဝ်းတႄႉ ၵႆႉမီးဝႆႉယူႇၼၼ်ႉၶႃႈၼေႃႈ ႁေႃးလိၵ်ႈလိူဝ်ပီပွၵ်ႈပွၵ်ႈၼၼ်ႉၶႃႈၼေႃႈ။ ပီႈၼွင်ႉၵေႃႉလႂ် ၶႂ်ႈလႆႈဢၼ်လႂ်ၼႆၵေႃႈ ထူဝ်းသင်ႇမႃးလႆႈၶႃႈၼေႃႈ။ ၸဝ်ႈမႄႈၵူၼ်းဢိမ်းၵေႃႈမီးၶႃႈၼေႃႈ။ ၸဝ်ႈမႄႈၵူၼ်းဢိမ်း ဢၼ်ႁွႆႈၶေႃးၼႆၵေႃႈမီးၶႃႈ။ ၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်း ဢၼ်ႁွႆႈၶေႃးၼႆၵေႃႈမီးၶႃႈ။ ၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်း ဢၼ်ႁွႆႈၶေႃးၼႆၵေႃႈ ယူႇလီၵိၼ်ဝၢၼ် ၽႂ်ႁဵတ်းသႂ်ႇႁဝ်းၵေႃႈ ဢမ်ႇၶဝ်ႈလႆႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ယူႇလီၵိၼ်ဝၢၼ်တူၺ်းၶႃႈ။ ပေႃးဝႃႈၸဝ်ႈၵႃႈလူၼ်ႇၶႃႈၼေႃႈ ပီႈၼွင်ႉဝၼ်းတိတ်ႉၼၼ်ႉၶႃႈၼေႃႈ ဝၼ်းတိတ်ႉၼႆႉ ၸဝ်ႈၵႃႈလူၼ်ႇၼႆႉ ပေႃးဝႃႈၶႂ်ႈႁွႆႈၶေႃးၼႆၵေႃႈလီဢေႃႈ။ ၶႂ်ႈႁွႆႈၶေႃးၼႆၵေႃႈလီၼႃႇၶႃႈ ဢၼ်ၼႆႉၶႃႈၼေႃႈ ယူႇလီၵိၼ်ဝၢၼ် လွတ်ႈၽေးလွတ်ႈယၼ်ၼႃႇၶႃႈ။ ပေႃးဝႃႈဢမ်ႇၶႂ်ႈလႆႈသူႇယႂ်ႇ ၶႂ်ႈလႆႈသူႇလဵၵ်ႉၼႆၵေႃႈမီးၶႃႈၼေႃႈ။ လၵ်ႉၽွႆးၼႆၵေႃႈမႃးၸေးၼႃႇၶႃႈ။ လၵ်ႉၽွႆးၼႆၵေႃႈမႃးၸေးဢေႃႈ။ ဢၼ်လၵ်ႉၽွႆးဢၼ်ၼႆႉတႄႉ ၵူၼ်းၽၢၼ်ယဵၼ်းပဵၼ်ၵူၼ်းမီးၼႆၶႃႈဝႃႈ။ ဢၼ်ၼႆႉၵေႃႈ ႁဝ်းၵေႃႈ ပိူၼ်ႈဢဝ်ၵႂႃႇမူတ်းယဝ်ႉၶႃႈၼေႃႈ။ ပိူၼ်ႈၵူဝ်းၵွႆႇၵႂႃႇမူတ်းယဝ်ႉၶႃႈ။ ၵိုတ်းဢၼ်ၸႃႉႁူဝ်ၸႂ်သထေးၼႆၵူၺ်းၶႃႈဢေႃႈ။ ႁူဝ်ၸႂ်သထေးၼႆၵေႃႈမီးၶႃႈ။ ၸဝ်ႈၽြႃးၼၵႃးမုင်းၼႆၵေႃႈမီးၶႃႈ။ ၸဝ်ႈမႄႈၵူၼ်းဢိမ်း ဢၼ်သူႇလဵၵ်ႉၼႆၵေႃႈမီးၶႃႈၼေႃႈ။ ပဵၼ်တွင်းၼၼ်ႉၶႃႈၼႃႇၼေႃႈ။ ၸဝ်ႈမႄႈၵူၼ်းဢိမ်းသူႇလဵၵ်ႉၼႆၵေႃႈမီးဢေႃႈ။ ၼႆၶႃႈ။ ပေႃးဝႃႈမိူင်းႁဝ်းတႄႉ ပိူၼ်ႈသူႇႁဵတ်းၼႆၶႃႈၼေႃႈ။ ပေႃးဝႃႈၽႂ်ၶႂ်ႈၵူဝ်းၵွႆႇ ဢၼ်ႁွႆႈၶေႃးၵေႃႈမီးၶႃႈ။ ၽယွင်းမႅတ်ႉတႃႇၼႆၵေႃႈ မႃးႁွတ်ႈယဝ်ႉၶႃႈ။ ၽယွင်းမႅတ်ႉတႃႇၶႃႈ။ ၽယွင်းမႅတ်ႉတႃႇ ၵႃႉၶၢႆလီၼႆၶႃႈၼေႃႈ။ ၽယွင်းမႅတ်ႉတႃႇ ၵႃႉၶၢႆလီ ႁဝ်းၵေႃႈ ၸပ်းထူင်ၸပ်းထွင်းႁဝ်းၵႂႃႇၼႆၵေႃႈ မီးတူဝ်ၸွႆႈႁဝ်းယဝ်ႉၶႃႈၼႃႇၼေႃႈ။ ၵေႃႉႁၵ်ႉၵေႃႉႁၵ်ႉၼႃႇ ၼႆၶႃႈဝႃႈၼႆႉ ၽယွင်းမႅတ်ႉတႃႇၼႆၶႃႈၼေႃႈ။ ၼိုင်ႈၵေႃႉႁၵ်ႉ သွင်ယွၼ်းမီး သၢမ်ၵႃႉၶၢႆၼၼ်ႉၶႃႈၼေႃႈ။ မၼ်းၵေႃႈပဵၼ်မႅတ်ႉတႃႇၼၼ်ႉၶႃႈၼေႃႈ။ ၽႂ်ၶႂ်ႈလႆႈၵေႃႈ ထူဝ်းသင်ႇမႃးလႆႈၶႃႈ။ မီးၵူႈၸိူဝ်ႉၵူႈမဵဝ်းၶႃႈ။ ၸဝ်ႈသီႇဝလီႇ ဢၼ်ႁွႆႈၶေႃးၼႆၵေႃႈမီးၶႃႈၼေႃႈ။ ၸဝ်ႈသီႇဝလီႇ ၼၢင်းၵႂၵ်းႁွႆႈၶေႃးၼႆၵေႃႈမီးၶႃႈ။ ၼၢင်းၵႂၵ်းၶႃႈ ပေႃးဝႃႈပီႈၼွင်ႉၵေႃႉလႂ်ၵႃႉၶၢႆၼၼ်ႉၶႃႈၼႃႇၼေႃႈ။ ၼႆႉ ႁဝ်းၵေႃႈဢမ်ႇၸမ်ပဵၼ်တွင်ႈသူႇယႂ်ႇၵေႃႈလႆႈၶႃႈ ၼၢင်းၵႂၵ်းၼႆႉၼေႃႈ။ ႁဝ်းၵေႃႈဝႃႈ ပေႃးဝႃႈႁဝ်းမီးၼၢင်းၵႂၵ်းဝႆႉၼႆ တူဝ်ၸွႆႈႁဝ်းၵေႃႈ ပႃႇရမီႇႁဝ်းၵေႃႈ ၽိူမ်ႉၶိုၼ်ႈ ၵူၼ်းဢမ်ႇတၢၼ်ႇမႃးသႅင်ႇႁဝ်းၵေႃႈမႃးၼၼ်ႉၶႃႈၼႃႇၼေႃႈ။ ငိုၼ်းၶမ်းလႆမႃးထေမႃးၶႃႈၼေႃႈ။ ၼၢင်းၵႂၵ်း ၼၢင်းၵႂၵ်းၼႆႉလီၼႃႇၶႃႈ။ တဵၼ်းၼႆၶႃႈၼေႃႈ။ ၽႂ်ၶႂ်ႈလႆႈ ၽႂ်ၶႂ်ႈတႆႈတဵၼ်းပီမႂ်ႇၶႃႈၼေႃႈ။ ၽႂ်ၶႂ်ႈတႆႈတဵၼ်းပီမႂ်ႇၼႆၼၼ်ႉၶႃႈၼေႃႈ။ ပီၵဝ်ႇပူၼ်ႉၵႂႃႇယဝ်ႉ ပီမႂ်ႇမႃးႁွတ်ႈယဝ်ႉၼႆ ပေႃးပီႈၼွင်ႉၵေႃႉလႂ်ၶႂ်ႈတႆႈတဵၼ်းပီၵဝ်ႇ ပေႃးပီမႂ်ႇၼႆၵေႃႈ ထူဝ်းသင်ႇမႃးလႆႈၶႃႈၼေႃႈ။ တဵၼ်းၵႄႈပၼ်ႁႃ တဵၼ်းႁပ်ႉၸူၵ်ႈႁပ်ႉလၢပ်ႈၼၼ်ႉၶႃႈၼႃႇၼေႃႈ။ ၵွၼ်ႇႁိုဝ်ႁဝ်းတေႁႃငိုၼ်းႁႃတွင်းလႆႈငၢႆႈၼႆ ၵႂႃႇယူႇမိူင်းပိူၼ်ႈၵေႃႈ ၸဵဝ်းလႆႈငိုၼ်းလႆႈၶမ်းၼၼ်ႉၶႃႈၼႃႇၼေႃႈ။ ပေႃႈလဵင်ႉမႄႈလဵင်ႉၵေႃႈ ႁၵ်ႉၼႆၼၼ်ႉၶႃႈၼႃႇၼႆ။ ၸဝ်ႈယီႈၵႂၢႆးၶမ်းႁဝ်းၵေႃႈ တိုၵ်ႉမီးယူႇၶႃႈ။ ၸဝ်ႈယီႈၵႂၢႆးၶမ်းႁဝ်းၶႃႈ ၼႆႉၶႃႈ။ ၸဝ်ႈမႄႈၼၢင်းၸိူဝ်းလႃႉသတီႇၼႆၵေႃႈ မီးၶႃႈၼေႃႈ။ ပပ်ႉပေႇတၵသၢမ်ၵွင်ၼႆၵေႃႈ တိုၵ်ႉမီးယူႇၶႃႈ ၼႆႉၶႃႈ။ ပေႃးဝႃႈ ပပ်ႉပေႇတၵသၢမ်ၵွင်ၼႆၸိုင် ပေႃးဝႃႈ ၵူဝ်းၵႆႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆ ႁဝ်းၶႃႈၵေႃႈ တေထႅင်ႈပၼ် ပပ်ႉပေႇတၵသၢမ်ၵွင်ၼႆႉ ၵႃႇထႃႇၵေႃႈ မီးဝႆႉၼႂ်းၼႆႉယဝ်ႉၶႃႈၼေႃႈ။ ၵႃႇထႃႇဝႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉၵေႃႈ မီးဝႆႉၼႂ်းၼႆႉယဝ်ႉၶႃႈၼေႃႈ။ ၼႆႉၶႃႈ မီးဝႆႉၼႂ်းၼႆႉမူတ်းယဝ်ႉၶႃႈၼႆ။ ပေႃးဝႃႈ ၽႂ်ၽူႈလႂ် ၽႂ်ပူႇၸေႃႇမိူဝ်း ဢၼ်ၸႃႉပီႈၼွင်ႉ ပူႇၸေႃႇမိူဝ်းၼၼ်ႉၶႃႈ ၵႃႇထႃႇယူႇဝႆႉၼႂ်းၼႆႉၶႃႈၼေႃႈ။ ယူႇဝႆႉတီႈၼႆႈၶႃႈဢေႃႈ။ တႃလူၼ်ႇၵေႃႈမီး မီးၸေးဢေႃႈ။ ပေႃးဝႃႈ ၶႂ်ႈသူၼ်ၸႂ်ႁင် သူၼ်ၸႂ်ဢၼ်လႂ်ၼႆ ထူဝ်းသင်ႇမႃးလႆႈၶႃႈ။ လၵ်းၽွႆးမီးၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ လၵ်းၽွႆးၵေႃႈမီးၵူႈၸိူဝ်ႉၵူႈမဵဝ်း ပပ်ႉလိၵ်ႈၵေႃႈမီးၵူႈၸိူဝ်ႉၵူႈမဵဝ်း ယဝ်ႉၵေႃႈ ၸဝ်ႈဢုပၶုတ်ႈၵေႃႈမီး မီးလၢႆသူၶႃႈ ၼမ်ၼႃႇၶႃႈ။ ဢမ်ႇၸႂ်ႈဝႃႈႁဝ်းႁဵတ်းမႃးမိူင်းၼႆႉၵူၺ်းၼၼ်ႉၶႃႈၼႃႇၼေႃႈ။ ႁဝ်းႁဵတ်း ဢၼ် ဢူႈႁဝ်းၶႃႈ ပေႃႈၶူးသႅင်မိူင်းလီႁဝ်းၶႃႈ ယူႇၵဵင်းမႆႇၼၼ်ႉ သင်ႇမႃးၵူၺ်းၶႃႈ။ ယဝ်ႉၵေႃႈလႆႈမႃး ၸဝ်ႈသြႃႇၶဝ်တၢင်းမိူင်းထႆး ႁဵတ်းပၼ်မႃးၵူၺ်းၶႃႈ ဢၼ်ၼႆႉၶႃႈၼေႃႈ။ ၶႅမ်ႉၶႃႈဢေႃႈ။ ပေႃးဝႃႈပီႈၼွင်ႉၵေႃႉလႂ်သူၼ်ၸႂ်ဢၼ်လႂ်ၵေႃႈ ထူဝ်းသင်ႇမႃးလႆႈၶႃႈၼႃႈ။ လွင်ႈလၢပ်ႈၶႃႈ လွင်ႈလၢပ်ႈလၢႆလၢႆၶႃႈၼေႃႈ။ ဢၼ်လႂ်ၵေႃႈ ၵေႃႈႁဝ်းယုမ်ႇၵေႃႈ မၼ်းယမ်ၼၼ်ႉၶႃႈၼႃႇၼေႃႈ။ ၸဝ်ႈၵႃႈလူၼ်ႇလုၼ်ႈမႂ်ႇၼႆႉၶႃႈၼေႃႈ ႁွႆႈၶေႃးၵေႃႈမီးၶႃႈ ၼႆႉၶႃႈ။ ၸဝ်ႈၵႃႈလူၼ်ႇလုၼ်ႈမႂ်ႇ ၸဝ်ႈၵႃႈလူၼ်ႇလုၼ်ႈၵဝ်ႇၼႆႉၵေႃႈမီးၶႃႈၼေႃႈ ၼႆႉၶႃႈ။ ၸဝ်ႈၵႃႈလူၼ်ႇလုၼ်ႈၵဝ်ႇၼႆႉၵေႃႈ ၼႂ်းၵူၼ်းဝၼ်းတိတ်ႉၶႃႈၼေႃႈ။ ၸႂ်ႈဝၼ်းတိတ်ႉၵေႃႈ ၵူဝ်ၵႂႃႇလႆႈၶႃႈ ပေႃးဝႃႈၶဝ်မႃးသႂ်ႇႁႃႁဝ်းလႆႈၶႃႈ။ လွင်ႈႁႃၵိၼ် ႁႃငိုၼ်းႁႃၶမ်းၼၼ်ႉၶႃႈၼႃႇၼေႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢူင်းလဵၵ်ႉၵေႃႈမီးၶႃႈၼေႃႈ ၼႆႉၶႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢူင်းလဵၵ်ႉၵေႃႈမီးၼႆႉၶႃႈ။ သင်ႇမႃးတီႈၵဵင်းမႆႇလၢႆလၢႆၵူၺ်းၶႃႈ သူင်ႇမႃးတီႈၵဵင်းမႆႇလၢႆလၢႆၵူၺ်းၶႃႈ။ သူၼ်ၸႂ်ဢၼ်လႂ်ၵေႃႈ ထူဝ်းသင်ႇမႃးလႆႈၶႃႈၼေႃႈ။ ပေႃးဝႃႈၶႂ်ႈတူၺ်းၽၢႆႇၼႆၵေႃႈမီးၶႃႈၼေႃႈ။ ပီႈၼွင်ႉၵေႃႉလႂ်ၶႂ်ႈတူၺ်းၽၢႆႇၼႆၵေႃႈမီးၶႃႈ။ လွင်ႈတၢင်းႁၵ်ႉတၢင်းပႅင်းႁႃႉ လွင်ႈႁႃငိုၼ်းႁႃၶမ်းႁႃႉၼၼ်ႉၶႃႈၼႃႇၼေႃႈ။ လၵ်းၽၢႆးၶႃႈၼေႃႈ လၵ်းၽၢႆး လၵ်းၽၢႆးၼႆႉၵေႃႈမီး ပေႃးႁဝ်းသင်ႇသႂ်ႇမႃးၼႆၵေႃႈ ႁဝ်းၵေႃႈၵၢၼ်သုၵ်ႉၼႃႇၶႃႈၼေႃႈ။ ပၼ်မႃးလၢတ်ႈၼႄပီႈၼွင်ႉၶဝ်ၶႃႈ ဝၢင်းဢပွၵ်ႈၼႆႉ ၶႂ်ႈလၢတ်ႈၼႃႇၶႃႈ ဝႃႈယဝ်ႉၵေႃႈ ၵၢၼ်ၼႆႉ မၼ်းသုၵ်ႉႁႅင်းၼႃႇၶႃႈဢေႃႈ မီးၵေႃႉၸွႆႈၶႃႈ။ တူၺ်းပၼ်ၽၢႆႇမိူဝ်ႈလဵဝ် ၸွင်ႇလႆႈၶႃႈႁိုဝ်။ မိူဝ်ႈလဵဝ် လႆႈၶႃႈဢေႃႈ ၵမ်းပီႈတေတူၺ်းပၼ်ၼၼ်ႉၶႃႈၼႃႇၼေႃႈ။ လွင်ႈပိူၼ်ႈသႄႉၼႄးၼႆႉ ဢမ်ႇယဝ်ႉဢမ်ႇဝၢႆးသေပွၵ်ႈၶႃႈ။ ၵွႆးၶဝ်ၶႃႈလႄႈၼေႃႈၼေႃႈ လွင်ႈသႄႉလွင်ႈၼႄးၼႆႉတႄႉ မီးၶႃႈဢေႃႈ မီးၵူႈၵေႃႉယဝ်ႉၶႃႈ။ လွင်ႈသႄႉလွင်ႈၼႄးၼႆႉ မၼ်းဢမ်ႇလွတ်ႈၽႂ်ၶႃႈ။ လွင်ႈသႄႉလွင်ႈၼႄးၼႆႉ မၼ်းတိုၼ်းၵိုၵ်းမႃး ပဵၼ်တၢၼ်ႇၽြႃးပဵၼ်ၸဝ်ႈၶႃႈၼေႃႈ။ လွင်ႈၵေႃႉၼႆႉ ႁဝ်းႁဵတ်းလွင်ႈလီပုၼ်ႈတႃႇၶဝ် ႁဝ်းႁဵတ်းလွင်ႈလီပုၼ်ႈတႃႇၶဝ် ပိူၼ်ႈဢမ်ႇႁၼ်ဝႃႈ ဢမ်ႇႁၼ်ၶႂ်ႈယဝ်ႉလႄႈၼေႃႈ။ ပေႃးဝႃႈႁဝ်းႁဵတ်းလွင်ႈလီယူႇၼႆ မၼ်းၵေႃႈတိုၼ်းလီၶႃႈၼေႃႈ။ ပေႃးဝႃႈႁဝ်းႁဵတ်းလွင်ႈလီယူႇ ၵႂႃႇတၢင်းလႂ်ၵေႃႈ လွင်ႈႁူပ်ႉၺႃးလွင်ႈလီၶႃႈ။ ပေႃးဝႃႈၵေႃႉၼၼ်ႉ မၼ်းဢမ်ႇလီတေႃႇႁဝ်းၼႆၵေႃႈ ၼမ်ႉမၼ်းၶုၼ်ႇ ဢမ်ႇလူဝ်ႇၵႂႃႇလတ်းယဝ်ႉၶႃႈၼေႃႈ။ လတ်းဢဝ်တီႈၼမ်ႉသႂ်ၵူၺ်းၵေႃႈ ပေႃးယဝ်ႉၶႃႈ။ ႁဝ်းဝူၼ်ႉဝႃႈ ၵေႃႉၼၼ်ႉပဵၼ်ၼမ်ႉၶုၼ်ႇၼႆၶႃႈလႄႈ ဝူၼ်ႉဢဝ်ၵေႃႉၼၼ်ႉပဵၼ်ၼမ်ႉၶုၼ်ႇၼႆၼႆႉ ဢမ်ႇလူဝ်ႇၵႂႃႇလတ်းယဝ်ႉၶႃႈ။ ဢမ်ႇလူဝ်ႇၵႂႃႇႁဵတ်းၵေႃႉယဝ်ႉၼႆ ႁၢင်ႇႁၢင်ႇမႃးပႅတ်ႈၸိူင်ႉၼၼ်ၵူၺ်းၶႃႈ။ ၵမ်းၸွင်ႇၵွႆႈတူၺ်းပၼ်ၼၼ်ႉၶႃႈၼႃႇၼေႃႈ။ လွင်ႈသႄႉလွင်ႈၼႄးၼႆႉ ပီႈၼွင်ႉၵေႃႉလႂ်ၵေႃႈ တိုၼ်းႁူပ်ႉထူပ်းၵူႈၵေႃႉယဝ်ႉၶႃႈ။ ၼိုင်ႈသထေး ၼိုင်ႈပိူၼ်ႈၼႄးၼမ်ၶႃႈ။ ၼိုင်ႈသထေး ၼိုင်ႈၼႄးၼမ် ၼိုင်ႈၽၢၼ် ၼိုင်ႈပိူၼ်ႈၸင်းၶႃႈၼေႃႈ။ ၵူၺ်းၵႃႈ လွင်ႈၼႆႉၼႆႉ ၽၢၼ်ၵေႃႈ ႁဝ်းဢမ်ႇၵႂႃႇယွၼ်းၵိၼ်ပိူၼ်ႈ ပိူၼ်ႈမီးၵေႃႈ ပိူၼ်ႈမႃးလဵင်ႉႁဝ်း ဢမ်ႇလူဝ်ႇဢဝ်သႂ်ႇႁူသႂ်ႇၸႂ်ႁဝ်း ၶတ်းၸႂ်ႁေ ႁဵတ်းၵၢၼ်လွင်ႈတၢင်းလီႁေ ယဝ်ႉၵေႃႈ ယုမ်ႇယမ်ၽြႃးပဵၼ်ၸဝ်ႈ เทพแห่งความสำเร็จ ၼႆၵေႃႈမီးၶႃႈၼေႃႈ။ ပဵၼ်ၽြႃးၸဝ်ႈ ၽြႃးၽိတၼဵတ်ႈၶႃႈၼေႃႈ မီးၶႃႈဢေႃႈ။ ၵူၺ်းၵႃႈ ၶႃႈၶဝ်ဢဝ်ဝႆႉၼိူဝ်ၶဵင်ႇၼၼ်ႉၶႃႈၼေႃႈ။ ၽြႃးၽိတၼဵတ်ႈၼႆႉ เทพแห่งความสำเร็จ ၼႆႉ ၼၼ်ႉၵေႃႈမီးၶႅမ်ႉၼႃႇၶႃႈ။ ႁဝ်းၶႂ်ႈလႆႈႁၢင်ႈသူးတွင်းဢေႃႈ ယဝ်ႉၵေႃႈ တႄႇပၼ်တဵၼ်းႁွမ်ၼၼ်ႉၶႃႈၼေႃႈ။ တႄႇပၼ်တဵၼ်းႁွမ်ႁေ ယွၼ်းသူးဢဝ် เทพทั้งหลาย ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉၵေႃႈ လီၼႃႇၶႃႈ။ ပေႃးဝႃႈ ၽႂ်ၶႂ်ႈသႄႉသႄႉ ၽႂ်ၶႂ်ႈၼႄးၼႄး ႁဝ်းဢမ်ႇလူဝ်ႇဢဝ်သူၼ်ၸႂ်ၶႃႈၼေႃႈ။ ပေႃးဝႃႈ ႁဝ်းယုမ်ႇယမ်တူဝ်ႁဝ်းဝႃႈ ႁဝ်းပဵၼ်ၵူၼ်းလီ ယဝ်ႉၵေႃႈ ႁဝ်းၵူဝ်းၵႂၢႆႇလွင်ႈလီလီ ဢၼ်ထွတ်ႈဢၼ်မျၢတ်ႈ မႃးၵုမ်းၶွင်းႁဝ်းၶႃႈ။ မၼ်းမႃးၵုမ်းၶွင်းႁဝ်းၵေႃႉလဵဝ်ၵူၺ်း။ ၽႂ်ဝႃႈသင် ၵႂႃႇၸူးတူဝ်မၼ်းၵူၺ်းၶႃႈၼေႃႈ။ ဢမ်ႇလူဝ်ႇသႄႉ ဢမ်ႇလူဝ်ႇမႆႈၸႂ်ၼၼ်ႉၶႃႈၼႃႇၼေႃႈ။ ပဵၼ်ၸိူင်ႉႁိုဝ်ၵေႃႈ ဢမ်ႇလူဝ်ႇဢဝ်ဝႆႉၼႂ်းၸႂ် မၼ်းတေသုၵ်ႉဢွၵ်ႇဢေႃႈႁဝ်း ပၢၵ်ႇပၢၵ်ႇဝႆႉၶႃႈ မၼ်းဢမ်ႇလီၶႃႈ။ ယဝ်ႉၵေႃႈ ပေႃးဝႃႈ ၽႂ်ပီႈၼွင်ႉၵေႃႉလႂ် ၶႂ်ႈတူၺ်းၽႆႉၼႆ ထူဝ်းသင်ႇမႃးလႆႈၶႃႈ။ ထူဝ်းမႃးၼႂ်းပီမႂ်ႇၼႆႉ ဢမ်ႇဢဝ်ၵႃႈမၼ်းၶႃႈၼေႃႈ။ ၼႂ်းပီမႂ်ႇၼႆႉၵူၺ်းၶႃႈ သုင်ႇပီမႂ်ႇၼႆႉၵူၺ်းၶႃႈၼေႃႈ။ တေတူၺ်းပၼ်လၢႆလၢႆၼႆၼၼ်ႉၶႃႈၼႃႇၼေႃႈ။ တေတူၺ်းပၼ်လၢႆလၢႆၵူၺ်းၶႃႈ သုင်ႇပီမႂ်ႇၼႆႉၶႃႈၼေႃႈ။ ၵူၼ်းလုၵ်ႈဝၼ်းတိတ်ႉပီၼႆႉၶႃႈၼေႃႈ။ ၵူၼ်း ပေႃးဝႃႈႁဝ်းတၼ်းတၼ်းၼႆ ႁဝ်းတေမႃးႁေႃးၼႄၼၼ်ႉၼႃႇၼေႃႈ။ ဝၼ်းတိတ်ႉၶႃႈၼေႃႈ ဝၼ်းတိတ်ႉ ၵူၼ်းဝၼ်းတိတ်ႉၼႆၶႃႈၼေႃႈ။ ပီၼႆႉ ပေႃးဢႃႇယု 6 ၶူပ်ႇႁႃႉ ဢမ်ႇၼၼ်ၵေႃႈ 16 ပီၶူပ်ႇ ဢမ်ႇၼၼ်ၵေႃႈ 24 ၶူပ်ႇ 32 ၶူပ်ႇ 40 ပီ 48 ၶူပ်ႇ 56 ၶူပ်ႇ 64 ၶူပ်ႇ 72 ၶူပ်ႇ 80 ၶူပ်ႇ 88 96 ၶႃႈၼေႃႈ။ ပေႃးလႆႈႁွတ်ႈၸၼ်ႉၼႆႉၼႆႉ လီၼႃႇၶႃႈ။ ၼႂ်းပီၼႆႉၼႆႉ တေမီးမိတ်ႈသူၺ်ႇၼမ် တေမီးဢူၺ်းၵေႃႉၼမ် ယဝ်ႉၵေႃႈ ငိုၼ်းၶမ်းတေလႆၶဝ်ႈမႃးထေမႃးၶႃႈၼေႃႈ။ ၼႂ်းပီၼႆႉၼႆႉ ဝႃႈၵူၼ်းဝၼ်းတိတ်ႉၼႆႉ လီႁႅင်းၼႃႇၶႃႈ။ လွင်ႈၵၢၼ်ၵႃႉၶၢႆ ၵၢၼ်မၢၵ်ႈမီး ၵၢၼ်ပၢႆးမၢၵ်ႈမီးၵေႃႈ ႁႃငိုၼ်းၵေႃႈ ငၢႆႈႁႅင်းၼႃႇၶႃႈၼေႃႈ။ လီၼႃႇၶႃႈ ၵူၼ်းဝၼ်းတိတ်ႉၼႆႉ ပီၼႆႉတႄႉ ဢမ်ႇလႆႈမႄးသင်သေၵေႃႉၼႆၶႃႈ ဝႃႈၼႆ။ လီၼႃႇၶႃႈ ၵႃႉၶၢႆၵေႃႈ လီၼႃႇၼၼ်ႉၶႃႈၼႃႇၼေႃႈ။ ယူႇလီၵိၼ်ဝၢၼ်ၼႃႇ ဝႃႈတေလႆႈႁူပ်ႉၺႃးၵေႃႉႁၵ်ႉ တေလႆႈႁူပ်ႉၺႃးၵေႃႉႁၵ်ႉ တေလႆႈတႄႇၼႃႈႁိူၼ်းယူႇ ဝႃႈၼႆ ပီၼႆႉ။ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ လွတ်ႈၽေးလွတ်ႈယၢၼ်လီယူႇ ဝႃႈၼႆ ပီၼႆႉ။ ၵူၼ်းလုၵ်ႈဝၼ်းသွၵ်ႈၵျႃႇ ၵူၼ်းလုၵ်ႈဝၼ်းသွၵ်ႈၵျႃႇ တေၸွႆႈထႅမ်တူၺ်းထိုင်ၸဝ်ႈၵဝ်ႇ ၸၢင်ႈလႆႈငိုၼ်းၸွမ်းတႃႈၸွမ်းတၢင်းယူႇယဝ်ႉဝႃႈ။ ပီၼႆႉပဵၼ်ဢၼ်ၵၢမ်ႇလီဝႆႉယဝ်ႉ ဢွၵ်ႇၶၢဝ်းတၢင်းၸမ် ၶၢဝ်းတၢင်းၵႆၵေႃႈလီယူႇဝႃႈ။ လီၼႃႇၶႃႈ ၵူၼ်းပီႈၼွင်ႉဝၼ်းတိတ်ႉၼႆႉၶႃႈၼေႃႈ။ ပီၼႆႉတႄႉ ပေႃးဝႃႈဝၼ်း ႁေဝၼ်းဝၼ်းၼၼ်ႉၶႃႈၼႃႇၼေႃႈ ႁဝ်းၶႃႈၵေႃႈတေမႃးလၢတ်ႈၼႄ ၵူၼ်းဝၼ်း တေမႃးႁေႃးပၼ်ၼႄၶႃႈ။ ဢၼ်ၼႆႉမၼ်းမၢၼ်ႇၼႃႇၶႃႈ ၼႆႉၸဵတ်းလုၵ်ႈဝၼ်းၼႆႉ ယူႇဝႆႉၼႂ်းမၼ်းၼႆႉမူတ်းယဝ်ႉၶႃႈၼေႃႈ။ ပေႃးဝႃႈမၼ်းပဵၼ်ထုင်းၸၢမ်ႇမိူဝ်ႈၵွၼ်ႇႁဝ်း ပဵၼ်ပူႇမွၼ်ႇႁဝ်း တႅမ်ႈမႃးဝႆႉၼၼ်ႉၶႃႈၼႃႇၼေႃႈ ဢၼ်ၼႆႉၶႃႈၼေႃႈ။ မၼ်းဢမ်ႇၸႂ်ႈဝႃႈႁဝ်းထုတ်ႇဢဝ်ၵေႃႉလဵဝ်လႄႈ ႁဝ်းလၢတ်ႈဢဝ်ၵေႃႉလဵဝ် ဢမ်ႇၸႂ်ႈၶႃႈ။ ဢၼ်ၼႆႉပဵၼ်ၵျၢမ်းၶူးလူင် ပဵၼ်ၵျၢမ်းၶူးလူင် တႄႇမိူဝ်ႈပၢၼ်ပူႇပၢၼ်မွၼ်ႇၼၼ်ႉၶႃႈၼႃႇ ၸဵတ်းလုၵ်ႈဝၼ်းၼၼ်ႉၶႃႈၼႃႇၼေႃႈ။ ၼႂ်းပီမႂ်ႇၶဝ်ႈမႃးၼႆႉ တေပဵၼ်ၸိူင်ႉႁိုဝ်လၢႆလၢႆၼႆ လုၵ်ႈဝၼ်းႁၢင်ႈၼႆ ၶႃႈၶဝ်တေမႃးႁေႃးၼႄထႅင်ႈဝၼ်းၼိုင်ႈၼၼ်ႉၶႃႈၼႃႇၼေႃႈ။ ယိၼ်းၸူမ်းယဝ်ႉၶႃႈ ပီႈၼွင်ႉၵေႃႉလႂ်ၶႂ်ႈသူၼ်ၸႂ်ၵူဝ်းၵႆႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸဝ်ႈဢုပၶုတ်ႈႁႃႉ ဢမ်ႇၼၼ်ၵေႃႈ ထဝ်ႈၸဝ်ႈထဵပ်ႈႁႅင်ႇၶႂၢမ်းသမ်ရဵတ်ႉ ၸဝ်ႈၽြႃးၽိထတ်ႉၼဵတ်ႈႁႃႉ ၸဝ်ႈမႄႈၵူၼ်းဢိမ်းႁႃႉၼႆ မီးယူႇၶႃႈၼေႃႈ။ ၶႂ်ႈမိူဝ်းၵူဝ်းၵႆႇဝႆႉလွင်ႈလီၶႃႈၼႃႇၼေႃႈ။ ၵေႃႈယူႇတီႈလႂ်ၵေႃႈ ၵူဝ်းၵႆႇၼႆ ပီႈၼွင်ႉၵေႃႉလႂ်ၶႂ်ႈသူၼ်ၸႂ်ၸဝ်ႈၵႃႈလူၼ်ႇဢၼ်လႂ်ၵေႃႈ ၶႅၼ်းတေႃႈၵပ်းသိုပ်ႇမႃးၶႃႈၼႃႇ ဢမ်ႇပဵၼ်သင်ၶႃႈ။ မႂ်ႇသုင်ၶႃႈ ယွၼ်းသူးႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်း ႁႂ်ႈႁၢင်ႈလီၵိုၵ်းပိုၼ်း ႁႂ်ႈမီးၶမ်းမီးငိုၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။